ဢေႃႈၶႃႈ မႂ်ႇသုင်ၼေႃႈ ၸိူင်ႉၵၼ်ၼေႃႈ။ ဝၼ်းၼႆႉ ႁဝ်းၶႃႈမႃးတူၺ်းၵၼ် လၢႆးပိုတ်ႇၵျီႇမေးလ်ၼႆႉၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးပိုတ်ႇပဵတ်ႉမႂ်ႇဢၼ်ၼိုင်ႈၼႆလႄႈ ၶႃႈလူဝ်ႇၵျီႇမေးလ်ၼႆႉ ၶႃႈတေမႃးပိုတ်ႇၵျီႇမေးလ်ၼႆႉၶႃႈၼေႃႈ။ ဢၼ်ၼၼ်ႉသုတ်းၼႆႉ ႁဝ်းၶႃႈၶဝ်ႈမႃးၼႂ်းၵျီႇမေးလ်ၵေႃႈ ႁဝ်းၶႃႈၶဝ်ႈမႃးၼႂ်းၵျီႇမေးလ် ဢႅပ်ႉပလီႇၶေးသျိၼ်းၼႆႉၶႃႈၼေႃႈ။ ၶဝ်ႈမႃးၶႃႈ။ ပေႃးႁဝ်းၶႃႈၶဝ်ႈမႃးၸိူင်ႉၼႆၼႆၵေႃႈ တီႈၼိူဝ်ၼႆႉၶႃႈၼေႃႈ ႁဝ်းတဵၵ်းဢဝ်တီႈၼိူဝ်ၼႆႉၶႃႈ။ တဵၵ်းၶႃႈ။ ပေႃးၶႃႈတဵၵ်းၸိူင်ႉၼႆၼႆ ႁဝ်းၶႃႈၸၼ်ၶိုၼ်ႈဢိတ်းၶႃႈၼေႃႈ။ ပေႃးယဝ်ႉၼႆ ၵျီႇမေးလ်မီးလၢႆဢၼ်ၼႆၵေႃႈ တေၼႄဝႆႉတီႈၼႆႈၼေႃႈ။ တႄႇဝႃႈ မိူဝ်ႈလဵဝ် ၶႃႈတေပိုတ်ႇၵျီႇမေးလ်မႂ်ႇၶႃႈၼေႃႈ။ ပေႃးၸိူင်ႉၼၼ်ၼႆ ႁဝ်းၶႃႈတဵၵ်းဝႃႈတီႈဢၼ်ဝႃႈ ဢႅတ်ႉ ၼေႃႈ ဢၼ်ဝႃႈ ဢႅတ်ႉ ဢႃႇတိူဝ်ႇ ဢၶွင်ႉ ၼၼ်ႉၼႃႇၼေႃႈ ဢၼ်ၼႆႉၶႃႈၼႃႇ။ ပေႃးၶႃႈတဵၵ်းၸိူင်ႉၼႆၼႆ တေပေႃႇမႃးၸိူင်ႉၼႆ။ ပေႃးၸိူင်ႉၼၼ်ၼႆ ႁဝ်းၶႃႈတဵၵ်းပၼ် ၵူဝ်ႇၵႄႇ ၼႆၼႆႉၶႃႈ။ ဢူဝ်ႇၶေႇ ပေႃးဝႃႈမၼ်းပေႃႇမႃးၸိူင်ႉၼႆၼႆၵေႃႈ ပေႃးဝႃႈႁဝ်းမီးၵျီႇမေးလ်တၢင်ႇဢၼ်ၼႆႉ မၼ်းၼႃႇ ႁဝ်းဝႃႈႁဝ်းယၢမ်ႈပိုတ်ႇဝႆႉၵျီႇမေးလ်ယဝ်ႉၼႆၼၼ်ႉ ႁဝ်းၶႂ်ႈဢဝ်ၵျီႇမေးလ်တၢင်ႇဢၼ်မႃးသႂ်ႇၼႆတႄႉၵေႃႈ ၶႃႈမႃးသႂ်ႇတီႈၼႆႈၵႂႃႇၵေႃႈလႆႈၵမ်းလဵဝ်။ တႄႇဝႃႈမိူဝ်ႈလဵဝ်ၼႆႉၼႆ ႁဝ်းၶႃႈတေပိုတ်ႇၵျီႇမေးလ် ဢၶွင်ႉမႂ်ႇၼႆလႄႈ ႁဝ်းၶႃႈမႃးတဵၵ်းဢဝ်တီႈတႂ်ႈၼႆႉ ဢၼ်ဝႃႈ ၶရီႇဢဵတ်ႉ ဢၶွင်ႉ ၼႆႉၶႃႈၼေႃႈ။ တဵၵ်းၼႆႉၶႃႈ။ ပေႃးတဵၵ်းတီႈၼႆႈၼႆၵေႃႈ မၼ်းတေမီး for myself, for manage my business ၼႆၶႃႈၼေႃႈ။ ပေႃးၸိူင်ႉၼၼ် တီႈၼႆႈၶႃႈတေဢဝ် to manage my business ၼႆ တၢင်းတႂ်ႈၼႆႉၶႃႈ။ ပေႃးၸိူင်ႉၼၼ် တီႈၼႆႈၼႆၵေႃႈ သႂ်ႇၸိုဝ်ႈၶႃႈ။ ဢူဝ်ႇၶေႇၶႃႈၼေႃႈ။ ပေႃးၶႃႈသႂ်ႇၸိုဝ်ႈယဝ်ႉၼႆၵေႃႈ ၵႃႈၼႆႉၼႆ ႁဝ်းၶႃႈမႃးတဵၵ်းပၼ်ဢၼ်သွမ်ႇသွမ်ႇ တၢင်းတႂ်ႈၼႆႉ ၼႅၵ်ႉၼႆၼႆႉၶႃႈၼေႃႈ။ ပေႃးၶႃႈမႃးတဵၵ်းတီႈၼႆႈၼႆၵေႃႈ ၵႃႈၼႆႉၼႆ ႁဝ်းၶႃႈတေလႆႈမႃးလိူၵ်ႈ ဢၼ်ပဵၼ်ဝၼ်း လိူၼ် ပီၵိူတ်ႇႁဝ်းၶႃႈၼေႃႈ။ ဢူဝ်ႇၶေႇ ၵႃႈၼႆႉၶႃႈ။ ၵႃႈၼႆႉၼႆ ႁဝ်းၶႃႈၶႂ်ႈသႂ်ႇၸိူင်ႉႁိုဝ်ၵေႃႈလႆႈၶႃႈၼေႃႈ ဢၼ်ပဵၼ်ပီလိူၼ်ဝၼ်းၵိူတ်ႇၼႆႉၶႃႈၼႃႇ။ ဢူဝ်ႇၶေႇ ၶႃႈတေသႂ်ႇဝႃႈ ဝၼ်းထီႉ 7 ၶႃႈၼေႃႈ။ ဢူဝ်ႇၶေႇ ၶႃႈတေလိူၼ်မေႇၶႃႈၼေႃႈ။ ပေႃးယဝ်ႉၵေႃႈ ပီၵိူတ်ႇၼႆၵေႃႈ ႁဝ်းၶႃႈၶႂ်ႈဢဝ်ၵႃႈႁိုဝ်ၵေႃႈ ဢဝ်ၼၼ်ႉၶႃႈၼႃႇၼေႃႈ။ ဢူဝ်ႇၶေႇၼေႃႈ။ ပေႃးယဝ်ႉ တီႈတႂ်ႈၼႆႉၼႆႉ ၵႃႈၼႆႉၼႆႉ မၼ်းၸႂ်ႉဢဝ်လိူၵ်ႈၵူၼ်းၸၢႆး ၽူႈယိင်းဝႆႉသင်သင်ၼႃႇၼေႃႈ။ ပေႃးၸိူင်ႉၼၼ် ပေႃးဝႃႈၽူႈယိင်းၼႆၵေႃႈ ဢဝ်တၢင်းၼိူဝ်သုတ်း၊ ပေႃးဝႃႈၵူၼ်းၸၢႆးၼႆၵေႃႈ ထႅဝ်မၢႆ 2 ၼၼ်ႉၼႃႇၼေႃႈ။ ဢူဝ်ႇၶေႇ ပေႃးၸိူင်ႉၼၼ်ၼႆၵေႃႈ ႁဝ်းၶႃႈမႃးတဵၵ်းပၼ် ဢၼ်ဝႃႈ ၼႅၵ်ႉ ၼႆႉ ထႅင်ႈၵမ်းၶႃႈ တၢင်းတႂ်ႈၶဵဝ်ၶဵဝ်ၼႆႉ။ ပေႃးၸိူင်ႉၼႆၼႆၵေႃႈ မၼ်းၵႃႈၼႆႉၼႆႉ မၼ်းတေၸႂ်ႉႁဝ်း ႁဝ်းဝႃႈ ထႅဝ်ၼိုင်ႈပတ်းၼိုင်ႈၼႆ ဝႃႈ ikhamlu500gmail.com ၼၼ်ႉၼေႃႈ။ လႄႈ ၵမ်းၼႆႉ ၼိုင်ႈပတ်းသွင် မၼ်းဝႃႈ 500ikhamlu@gmail.com။ ပေႃးၸိူင်ႉၼၼ်ၼႆ ႁဝ်းၶႂ်ႈလႆႈဢၼ်လႂ်ၼႆၼၼ်ႉၼႃႇၼေႃႈ။ ပေႃးဝႃႈႁဝ်းဢမ်ႇၶႂ်ႈလႆႈၼႂ်းသွင်ဢၼ်ၼႆႉၼႆၵေႃႈ ႁဝ်းၶႃႈၶိုၼ်းမႄးတင်ႈမႂ်ႇဢဝ်ၵေႃႈလႆႈ ဢၼ်ထႅဝ်တၢင်းတႂ်ႈသုတ်းၼၼ်ႉၶႃႈၼေႃႈ။ ပေႃးၸိူင်ႉၼၼ်ၼႆ တီႈၼႆႈၼႆ ႁဝ်းၶႃႈတေလႆႈသႂ်ႇမၢႆလပ်ႉၼေႃႈ။ တီႈၼႆႈၼႆ ၶႃႈလပ်ႉပႅတ်ႈၶႃႈၼေႃႈ ၶႃႈၼႆႉၼေႃႈ မၢႆလပ်ႉၼေႃႈ။ ဢူဝ်ႇၶေႇၶႃႈ ပေႃးၶႃႈသႂ်ႇမၢႆလပ်ႉမႃးၼႆၵေႃႈ ၵႃႈၼႆႉၼႆ မၼ်းတေပေႃႇမႃးၸိူင်ႉၼႆ မၼ်းတေၸႂ်ႉႁဝ်းသႂ်ႇမၢႆၾူၼ်း။ ပေႃးႁဝ်းၶႃႈၶႂ်ႈသႂ်ႇမၢႆၾူၼ်းၵေႃႈ ႁဝ်းၶႃႈတဵၵ်းသႂ်ႇတီႈမၢႆၾူၼ်းၼႆၵေႃႈ ႁဝ်းၶႃႈတဵၵ်းၵႂႃႇဢၼ်သွမ်ႇၼႆႉ။ သင်ဝႃႈႁဝ်းၶႃႈဢမ်ႇၶႂ်ႈသႂ်ႇမၢႆၾူၼ်းၼႆၵေႃႈ ထႅဝ်တၢင်းတႂ်ႈၼႆႉၵေႃႈ တေမီးၶႃႈၼေႃႈ ဝႃႈ သၶရိပ်ႉၼႆႉ ႁဝ်းၶႃႈၶၢမ်ႈၵႂႃႇပူၼ်ႉၵႂႃႇၵေႃႈလႆႈၼေႃႈ။ တႄႇဝႃႈတီႈၼႆႈၶႃႈတေသႂ်ႇမၢႆၾူၼ်းၶႃႈၼေႃႈ။ ဢူဝ်ႇၶေႇၶႃႈ ပေႃးၶႃႈသႂ်ႇမၢႆၾူၼ်းႁဝ်းယဝ်ႉၼႆၵေႃႈ ၼႆႉႁဝ်းၶႃႈတဵၵ်းၵႂႃႇၼႂ်း ၼႅၵ်ႉ ၼႆႉ ဢၼ်သွမ်ႇသွမ်ႇၼႆႉထႅင်ႈၶႃႈ။ ပေႃးၸိူင်ႉၼၼ်ၼႆၵေႃႈ ဢၼ်ပဵၼ်ဢၵွၵ်ႉၶဝ်ၼႆႉ မၼ်းလႆႈမႃးၶႃႈၼေႃႈ။ ပေႃးၸိူင်ႉၼၼ်ၼႆၵေႃႈ ႁဝ်းၶႃႈၼဵၵ်းပၼ်တီႈ ၼႅၵ်ႉ ၼႆႉထႅင်ႈၵမ်းၶႃႈ။ ပေႃးၸိူင်ႉၼၼ်ၼႆၵေႃႈ ႁဝ်းၶႃႈၸၼ်ၶိုၼ်ႈၼိူဝ်ၵမ်း။ ပေႃးယဝ်ႉၵေႃႈ မၼ်းတေ ၸွမ်းၼႆႉၼႆႉ မၼ်းတေလၢတ်ႈၼႄလွင်ႈပေႃႇလသီႇ လွင်ႈပိူင် ဢၼ်ပဵၼ်ၵေႃႇၵႄႇၼၼ်ႉၼႃႇၶႃႈၼႃႇၼေႃႈ။ ၸိူင်ႉၼႆ ၸိူင်ႉၼႆၶႃႈၼႃႇ။ ၸိူင်ႉၼႆၶႃႈၼေႃႈ။ မၼ်းၼင်ႇ ၸိူင်ႉၼႆ မၼ်းလၢတ်ႈၼႄပိူင်မၼ်းဝႃႈ ဢီႈသင်သင်ၼၼ်ႉၼႃႇၼႃႇ။ ပေႃးၸိူင်ႉၼၼ်ၼႆ တီႈၼႆႈၼႆႉ ၶႃႈဢမ်ႇၵဝ်းဝႃႈ ပေႃးၼႆၼႆႉ ႁဝ်းၶႃႈမႃးတဵၵ်းပၼ် ဢၢင်းၵိတ်ႉၼႆႉ ဢၼ်ပဵၼ်တၢင်းတႂ်ႈၼႆႉၶႃႈၼႃႇ။ ဢၼ်ဝႃႈ ႁဝ်းဝႃႈ ၽွမ်ႉၸွမ်းၼၼ်ႉၼႃႇ ၶႂ်ႈဝႃႈၵေႃႈၼေႃႈ တဵၵ်းၼႆႉၶႃႈ။ ပေႃးမၼ်းပၼ်ႇပၼ်ႇၼႆၼႆၵေႃႈ ႁဝ်းၶႃႈလႆႈဢၵွၵ်ႉဢၢၼ်ႇဢဝ်ၶႃႈၼေႃႈ။ ဢူဝ်ႇၶေႇၶႃႈၼေႃႈ ပွင်ႇဝႃႈ ႁဝ်းၶႃႈလႆႈဢၵွၵ်ႉဢၢၼ်ႇဢဝ်ၶႃႈ။ ပေႃးၸိူင်ႉၼၼ်ၼႆ ႁဝ်းဢၢၼ်ႇတူၺ်းၶႃႈ မိူဝ်ႈၵႆႈဝႃႈ ikhamlu500 772 ၼႆၶႃႈၼေႃႈ။ ပေႃးၼႆ ႁဝ်းၶႃႈတူၺ်းၶႃႈ မၼ်းတေမီးတၢင်းတႂ်ႈသုတ်းၼႆၶႃႈၼေႃႈ ၼႆၶႃႈ။ ပေႃးၸိူင်ႉၼၼ် ပွင်ႇဝႃႈ ၼႆႉပဵၼ်ၵျီႇမေးလ်ႁဝ်းဢၼ်မႂ်ႇဢၼ်ၼိုင်ႈယဝ်ႉၼေႃႈ 772 လႄႈ 775 ၶႃႈၼေႃႈ။ ဢူဝ်ႇၶေႇၶႃႈၼေႃႈ။ ဢူဝ်ႇၶေႇၶႃႈ ပေႃးၸိူင်ႉၼၼ်ၼႆ ၶႃႈတေၶိုၼ်းဢဝ်မၢႆၵျီႇမေးလ်ဢၼ်ၼၼ်ႉသေ ၶႃႈတေပိုတ်ႇ ဢၼ်ပဵၼ်ယၢင်ႇဢႃႈ ၶႃႈတေပိုတ်ႇၾဵတ်ႉပုၵ်ႉၶႃႈ ထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ဢၼ်ပဵၼ်ၾဵတ်ႉပုၵ်ႉၼႆႉတႄႉ ၶႃႈတေၶိုၼ်းမႃးပိုတ်ႇၼႂ်းလၢႆးမၼ်းထႅင်ႈတွၼ်ႈၶႃႈၼေႃႈ။ ၼႆႉတႄႉပဵၼ်တွၼ်ႈပိုတ်ႇၵျီႇမေးလ်ၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။